မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ တူဝ်ၼပ်ႉ 36 ဢမ်ႇၼၼ်ၵေႃႈ 63 ႁႅင်းထၢတ်ႈတူဝ်ၼပ်ႉ တူဝ်ၼပ်ႉ 36 63 ပဵၼ်တူဝ်ၼပ်ႉ မဵတ်ႉတႃႇလီၶႃႈ။ တူဝ်ၼပ်ႉ 36 ဢမ်ႇၼၼ်ၵေႃႈ တူဝ်ၼပ်ႉ 63 ၼႆႉ တူဝ်ၼပ်ႉမဵတ်ႉတႃႇလီ။ ၽႂ်လႂ်ၸႂ်ႉတူဝ်ၼပ်ႉ 36 63 ၼႆႉ ပဵၼ်ၵူၼ်းႁၢင်ႈၶိူင်ႈၶႅမ်ႉ ႁဵတ်းႁၢင်ႈႁဵတ်းၽၢင်ၶႅမ်ႉ ပဵၼ်ၵူၼ်းဢၼ် ပေႃးပဵၼ်ၵူၼ်းယိင်းၵေႃႈ ပဵၼ်ၵူၼ်းလဝ်း ပဵၼ်ၵူၼ်းႁၢင်ႈလီၼႃႇ။ ပေႃးပဵၼ်ၵူၼ်းယိင်းၵေႃႈ ပဵၼ်ၵူၼ်းလဝ်း ပဵၼ်ၵူၼ်းႁၢင်ႈလီ။ ပေႃးပဵၼ်ၵူၼ်းယိင်းၵေႃႈ လႆႈဝႃႈပဵၼ်ၵူၼ်းယိင်း ႁၢင်ႈၶိူင်ႈႁၢင်ႈၽၢင်ၶႅမ်ႉ ပဵၼ်ၵူၼ်းလဝ်း ပဵၼ်ၵူၼ်းႁၢင်ႈလီၼႃႇ။ ပေႃးပဵၼ်ၵူၼ်းယိင်းၼႃႇ။ ပေႃးပဵၼ်ၵူၼ်းၸၢႆးၵေႃႈ ပဵၼ်ၵူၼ်းၶႅမ်ႉလႅပ်ႈ သေႇၶျွင်ႉသေႇၶျႃႇ ၵႂႃႇတၢင်းလႂ်ၵေႃႈ ပိူၼ်ႈဢၢမ်း၊ ၵႂႃႇတၢင်းလႂ်ၵေႃႈ ပိူၼ်ႈလီႁၵ်ႉလီပႅင်း၊ ၵႂႃႇတၢင်းလႂ်ၵေႃႈ ပိူၼ်ႈႁၵ်ႉႁူမ် ႁၵ်ႉပႂ်ႉ ႁပ်ႉတွၼ်ႈ ႁပ်ႉႁူမ်ၸူမ်းတွၼ်ႈ ပဵၼ်ၵူၼ်းမဵတ်ႉတႃႇလီၶႃႈ။ ၵႂႃႇတၢင်းလႂ်ၵေႃႈ မဵတ်ႉတႃႇလီ၊ ႁဵတ်းၵၢၼ်သင်ၵေႃႈ မဵတ်ႉတႃႇလီ၊ လွင်ႈတၢင်းႁၢင်ႈလီၵေႃႈ လိူၵ်ႈလႆႈ၊ ႁၢင်ႈလီၵေႃႈလႆႈ၊ ႁၢင်ႈလဝ်းၵေႃႈလႆႈ၊ ၶႅမ်ႉၵေႃႈလႆႈၼႃႇ၊ လိူၵ်ႈလႆႈၵူႈမဵဝ်းဢႃႉ။ လိူၵ်ႈဢၼ်ႁၢင်ႈလီၵေႃႈလႆႈ၊ လိူၵ်ႈဢၼ်ႁၢင်ႈလဝ်းၵေႃႈလႆႈ၊ လိူၵ်ႈဢၼ်မၢၵ်ႈမီးၼႆၵေႃႈလႆႈၼႃႇ၊ လိူၵ်ႈၵူၼ်းမၢၵ်ႈၵူၼ်းမီးၵေႃႈလႆႈ၊ လိူၵ်ႈၵူၼ်းႁၢင်ႈလီၵေႃႈလႆႈၼႃႇ။ ပေႃးၽႂ်ၸႂ်ႉတူဝ်ၼပ်ႉ 36 ဢမ်ႇၼၼ် 63 ၼႆႉ ႁၢင်ႈလီၵေႃႈလိူၵ်ႈလႆႈ၊ လဝ်းၵေႃႈလိူၵ်ႈလႆႈ၊ မၢၵ်ႈမီးၵေႃႈလိူၵ်ႈလႆႈ၊ တၢင်းၶႅမ်ႉလႅပ်ႈၵေႃႈလိူၵ်ႈလႆႈ၊ တၢင်းမၢၵ်ႈမီးၵေႃႈလိူၵ်ႈလႆႈ။ ပွင်ႇဝႃႈ လီၵူႈမဵဝ်းၶႃႈ။ တၢင်းႁၵ်ႉၵေႃႈလီ၊ မဵတ်ႉတႃႇၵေႃႈလီ၊ ဢၸုၼ်းၵေႃႈလီ၊ ယဝ်ႉၵေႃႈ ငိုၼ်းၵေႃႈလီ၊ ၵၢၼ်ငိုၼ်းလီၶႃႈ၊ လီၽၢႆႇၵၢၼ်ငိုၼ်း။ ပဵၼ်ၵူၼ်းႁႃငိုၼ်းလႅတ်း၊ ပဵၼ်ၵူၼ်းၵျႃႉ လွင်ႈၽၢႆႇႁႃငိုၼ်း၊ ပဵၼ်ၵူၼ်းမီးၼမ်ႉၵတ်ႉ တၢင်းၽၢႆႇႁႃငိုၼ်း ႁႃဢုၵ်ႉၸႃႇပၸ်ႉၸေး ႁႃၽၢႆႇမၢၵ်ႈမီးၼႆႉ ၵတ်ႉတႄႉတႄႉ၊ ပဵၼ်ၵူၼ်းဢၼ်ၶတ်းၸႂ် လွင်ႈတၢင်းၽၢႆႇမၢၵ်ႈမီး၊ ပဵၼ်ၵူၼ်းတူဝ်ၵျေႃႇၸႂ်ၵျေႃႇယူႇတႃႇသေႇ၊ ပဵၼ်ၵူၼ်းဢၼ်မီးတၢင်းသူတ်ႇၸိုၼ်ႈ ပၢင်ႇလႅင်းသႂ်တႃႇသေႇၼႃႇ၊ ဢမ်ႇသဝ်ႈ ဢမ်ႇမွင် ဢမ်ႇႁဵဝ်ႇ ဢမ်ႇယူဝ်း၊ ပိူၼ်ႈႁွင်ႉဝႃႈ ၼႃႈတႃၸိုၼ်ႈသႂ်ဝႆႉတႃႇသေႇၶႃႈ။ ထၢတ်ႈၸႂ်ၵေႃႈလီ၊ ပဵၼ်ၵူၼ်းၸႂ် ပဵၼ်ၵူၼ်းလူမ်းလီၼႆယဝ်ႉၼေႃႈ၊ ပိူၼ်ႈႁွင်ႉဝႃႈ ပဵၼ်ၵူၼ်းလူမ်းလီ။ ဢလူဝ်း ၸႂ်ၵျေႃႇၼႃႇၼေႃႈ၊ မိူဝ်ႈလႂ်ၵေႃႈ ႁၼ်ၼႃႈပေႃးယုမ်ႉတႃႇသေႇၼႆၼႃႇ၊ ပဵၼ်ၵူၼ်းလူမ်းလီ၊ တူဝ်ၵျေႃႇၸႂ်ၵျေႃႇၼႃႇ၊ မီးမဵတ်ႉတႃႇလီ၊ မီးငိုၼ်းမီးၶမ်း၊ မီးတၢင်းႁၵ်ႉလီ။ ၵူၺ်းၵႃႈ ပေႃးၽႂ်ၸႂ်ႉတူဝ်ၼပ်ႉ 36 ဢမ်ႇၼၼ်ၵေႃႈ 63 ၼႆႉ လူဝ်ႇလႆႈပႃး 15 ၼႃႇ၊ 15 51၊ 45 54၊ 95 59။ ၵွပ်ႈဝႃႈ တူဝ်ၼပ်ႉ 15 51၊ 45 54၊ 95 59 ၼႆႉ မၼ်းပဵၼ်တူဝ်သတိၼႃႇ၊ မၼ်းပဵၼ်တူဝ်သတိ။ ၵူၼ်းႁဝ်းၼႆႉ ႁဵတ်းသင်ၵေႃႈ ပေႃးဝႃႈဢမ်ႇမီးသတိၼႆၼႆႉ မၼ်းတေမေႃၽိတ်းပိူင်ႈ ၸႂ်လမ်ငၢႆႈ တေႃးသယႂ်ႇ ၸႂ်ဝႆး ၸႂ်ၽူင်ႉၸႂ်ပိဝ် ႁဵတ်းသင်ဢမ်ႇမၼ်ႈဢမ်ႇၵိုမ်း ယူႇတီႈလႂ်ၵေႃႈဢမ်ႇပဵၼ်တီႈ ၶီႈတီႈလႂ်ၵေႃႈဢမ်ႇပဵၼ်ၵွၼ်ႈ ႁႂ်ႈၼႆၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးႁဝ်းၸႂ်ႉတူဝ်ၼပ်ႉၶႅမ်ႉၶႅမ်ႉၼႆ လူဝ်ႇလႆႈမီးပႃးတူဝ် 5 ၼႃႇ။ တူဝ်ၼပ်ႉ 36 63 ၼႆႉ ပဵၼ်တူဝ်ၶႅမ်ႉႁႂ်ႈပိူၼ်ႈၼႃႇ၊ မၼ်းပဵၼ်တူဝ်ထၢတ်ႈၵူႈၵၼ်၊ ပိူၼ်ႈႁွင်ႉဝႃႈ ဝၼ်းထွၵ်ႈၵၼ်ၼႃႇ။ ဢႅင်ႇၵႃႇတင်းသွၵ်ႈၵျႃႇၶႃႈၼႆႉ၊ ဢႅင်ႇၵႃႇတင်းသွၵ်ႈၵျႃႇ ဢင်းၵၢၼ်းႁေ ဝၼ်းသုၵ်းႁေၶႃႈ၊ ဝၼ်းသုၵ်းလႄႈ ဝၼ်းဢင်းၵၢၼ်းၶႃႈၼေႃႈ၊ ဝၼ်းသုၵ်း ဝၼ်းဢင်းၵၢၼ်း။ ပေႃးၵႂၢမ်းမၢၼ်ႈၵေႃႈ ဝၼ်းသွၵ်ႈၵျႃႇ တင်းဝၼ်းဢႅင်ႇၵႃႇၼႆႉ ပိူၼ်ႈႁွင်ႉဝႃႈ ဝၼ်းထွၵ်ႈၵၼ်ၼႆၶႃႈ။ 3 ၼႆႉ ပဵၼ်ဢၼ်ဝၼ်းဢႅင်ႇၵႃႇၶႃႈ၊ 6 ၼႆႉ ပဵၼ်ဝၼ်းသွၵ်ႈၵျႃႇၼႃႇ၊ 3 ၼႆႉ ပဵၼ်ဝၼ်းဢင်းၵၢၼ်း၊ 6 ၼႆႉ ပဵၼ်ဝၼ်းသုၵ်း။ ၶဝ်သွင်ၵေႃႉၼႆႉ ပဵၼ်ဝၼ်းထွၵ်ႈၵၼ်ၶႃႈ။ ဝၼ်းဢင်းၵၢၼ်း တင်းဝၼ်းသုၵ်းၼႆႉ ပဵၼ်ဝၼ်းထွၵ်ႈၵၼ်၊ လီတေႃႇၵၼ် ႁၵ်ႉၵၼ် ပႅင်းၵၼ် တေႃႇၸူဝ်ႈတေႃႇပၢၼ်၊ ပဵၼ်ၵူၼ်းႁၵ်ႉၵၼ် တေႃႇၸူဝ်ႈတေႃႇပၢၼ်၊ လီတေႃႇၵၼ် တေႃႇၸူဝ်ႈတေႃႇပၢၼ်၊ ႁၵ်ႉၵၼ် ပႅင်းၵၼ်၊ ပဵၼ်ၵူၼ်းႁဵတ်းၵၢၼ်မၢၵ်ႈမီးၵေႃႈၶိုၼ်ႈ၊ ပဵၼ်ၵူၼ်းႁဵတ်းၵၢၼ်ပၢႆးမၢၵ်ႈမီးၵေႃႈ ၶိုၼ်ႈယႂ်ႇမႂ်ႇသုင်ၸွမ်းၵၼ်။ ၵူၼ်းၵႃႉၵူၼ်းၶၢႆၼႆႉၵေႃႈ ၵႃႉမျၢတ်ႈၶၢႆမၢၼ် ႁဵတ်းၵၢၼ်သင်ၵေႃႈဢွင်ႇ၊ သိုဝ်ႉလႆႈၶၢႆမျၢတ်ႈ ၵႃႉဢွင်ႇၶၢႆမၢၼ် ႁဵတ်းၵၢၼ်မၢၵ်ႈမီးၵေႃႈၶိုၼ်ႈ၊ ႁဵတ်းၵၢၼ်သင်ၵေႃႈ ၶိုၼ်ႈယႂ်ႇမႂ်ႇသုင်ၶႃႈ။ 3663 ၼႆႉၶႃႈၼႃႇ။ သွၵ်ႈၵျႃႇတင်းဢင်ႇၵႃႇၼႆႉ ပေႃးပွင်းၵၼ်ၼႆ ၶိုၼ်ႈယႂ်ႇမႂ်ႇသုင်တႄႉတႄႉ။ တူဝ်ၵျေႃႇၸႂ်ၵျေႃႇ ယဝ်ႉၵေႃႈ မီးငိုၼ်းမီးၶမ်း မီးမဵတ်ႉတႃႇလီ။ ၵူၺ်းၵႃႈ ၵူၼ်းၸႂ်ႉတူဝ်ၼပ်ႉ 36 ဢမ်ႇၼၼ်ၵေႃႈ 63 ၼႆႉ လူဝ်ႇလႆႈမီးပႃးတူဝ်ႁႃႈၼႃႇ ယႃႇပေလိုမ်းလႃးလႃး။ တူဝ်ႁႃႈၵေႃႈ 15 ဢမ်ႇၼၼ်ၵေႃႈ 51၊ 45 ဢမ်ႇၼၼ်ၵေႃႈ 54၊ 95 ဢမ်ႇၼၼ်ၵေႃႈ 59၊ 65 ဢမ်ႇၼၼ်ၵေႃႈ 56 ၸိူင်ႉၼႆၶႃႈ။ ပဵၼ်တႆးၵေႃႉတူဝ်ႁႃႈၼႆႉၼႃႇ။ ႁႃႈၵေႃႈ လူဝ်ႇမီးတႆးၵေႃႉမၼ်းၼႃႇ။ ၵွပ်ႈဝႃႈၼၼ် ပေႃးႁဝ်းၸႂ်ႉဢၼ်လီၼႆၵေႃႈ ၸၢတ်ႈပၢၼ်ႁဝ်းၵေႃႈ တေလႆႈလီ။ ပေႃးဝႃႈ ၸၢတ်ႈပၢၼ်ႁဝ်းလီၼႆတႄႉ မၼ်းတေလီၵူႈမဵဝ်း။ ၵၢၼ်ငိုၼ်းၵေႃႈလီ ၵၢၼ်ငၢၼ်းၵေႃႈလီ တၢင်းႁၵ်ႉၵေႃႈလီ မဵတ်ႉတႃႇၵေႃႈလီ ဢၸုၼ်းၵေႃႈလီ တူဝ်ၵျေႃႇၸႂ်ၵျေႃႇ လီတႄႉတႄႉၶႃႈ။ ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ။ ၶႃႈႁဝ်း သြႃႇၶူးမိူင်းလီ ၵဵင်းမႆႇၶႃႈ ဢုပ်ႇလၢတ်ႈလွင်ႈ ႁႅင်းထၢတ်ႈတူဝ်ၼပ်ႉ ပၼ်ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။